မႂ်ႇသုင်ထိုင် ၽူႈၵမ်ႉထႅမ်လႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈယူႇထုပ်ႉႁဝ်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းထီႉ 15 လိူၼ်ထီႉ 9 ပီ 2025 ၶၢဝ်းယၢမ်းၵၢင်ၼႂ်ၸဝ်ႉၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းၸၼ်ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးတင်းႁူဝ်ၶေႃႈၶၢဝ်ႇ သိုၵ်းပလွင် TNLA ၽွၵ်ႈယႃႉၽၵ်းတူႁိူၼ်းၵူၼ်းမိူင်းၵျွၵ်ႉမႄး ဢၼ်ပၢႆႈၽေးၼၼ်ႉသေ ၶဝ်ႈယူႇၸွမ်းၼႂ်းဝၢၼ်ႈသေ ႁပ်ႉတိုၵ်းသိုၵ်းမၢၼ်ႈ ဝႃႈၼႆဢေႃႈ။ ဢေႃႈၶႃႈ ယွၼ်ႉပၢင်တိုၵ်းၼႂ်းၵႄႈၶွင်ႇသီႇသိုၵ်းမၢၼ်ႈလႄႈ သိုၵ်းပလွင် TNLA ဢၼ်ပဵၼ်မႃးၼႂ်းၸႄႈဝဵင်းၵျွၵ်ႉမႄး ၸွမ်းသၢႆၼိူဝ်သဵၼ်ႈတၢင်းလူင် ၼွင်ၶဵဝ် ၵျွၵ်ႉမႄးၼၼ်ႉ ႁဵတ်းႁႂ်ႈၵူၼ်းမိူင်း လႆႈၶၢႆႉပၢႆႈၽေးပၢင်တိုၵ်းဝႆႉသေ သမ်ႉမီးၸုမ်းသိုၵ်းၶဝ်ႈယႃႉၽၵ်းတူႁိူၼ်းသေ ၶဝ်ႈယူႇဝႆႉၸွမ်းၼႂ်းႁိူၼ်းလႄႈ သွၵ်ႈယႃႉၶူဝ်းၶွင်ၵူၼ်းမိူင်း ဝႃႈၼႆယဝ်ႉ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းၵျွၵ်ႉမႄးၵေႃႉၼိုင်ႈ လၢတ်ႈၼႄတီႈငဝ်းလႅင်းႁုင်ႈမႂ်ႇဝႃႈ တီႈဝၢၼ်ႈၶၢႆးတူၼ်ႈႁုင်းလႄႈ ဝၢၼ်ႈၼႃးဢၢႆႈၶႃႈၼၼ်ႉ ဝၢႆးသေ ဢဝ်ႁဝ်းၶႃႈဢွၵ်ႇပၢႆႈ ဢမ်ႇမီးၽႂ်ယူႇယဝ်ႉၼၼ်ႉ သိုၵ်းလွႆၶဝ် ၶဝ်ႈမႃးယူႇၸွမ်းၼႂ်းဝၢၼ်ႈသေ ဢမ်ႇလႆႈဢၶႂၢင်ႉလူၺ်ႈၸဝ်ႈႁိူၼ်းသင်သေ ၽွၵ်ႈယႃႉၽၵ်းတူႁိူၼ်းယဝ်ႉ ၶဝ်ႈယူႇၵိၼ်ၸွမ်း ဝႃႈၼႆယဝ်ႉ။ ဢေႃႈၶႃႈ ၼႂ်းႁိူၼ်းႁဝ်းၶႃႈသေဢမ်ႇၵႃး မီးလွင်ႈယႃႉလူႉ ဢဝ်ၵိၼ်ၶူဝ်းၶွင် ဢၼ်မီးဝႆႉၼႂ်းႁိူၼ်းႁဝ်းၶႃႈ ဢၼ်ႁဝ်းၶႃႈဢမ်ႇၸၢင်ႈဢဝ်ပၢႆႈၽေးၸိူဝ်းၼၼ်ႉ တင်းၼမ်ဢေႃႈ လၢတ်ႈၼႄၼင်ႇၼႆ။ ဢေႃႈၶႃႈ ယဝ်ႉသိုပ်ႇလၢတ်ႈၼႄထႅင်ႈဝႃႈ တေႃႈလဵဝ် သိုၵ်းလွႆၶဝ်ၼႆႉ ၶဝ်ၶဝ်ႈမႃးဢဝ်တီႈယူႇဝႆႉၸွမ်းဝၢၼ်ႈၸိူဝ်းဢၼ်ယူႇ ၸိူဝ်းႁိမ်းတၢင်းလူင်ၸိူဝ်းၼႆႉသေ သိုၵ်းမၢၼ်ႈၶဝ်သမ်ႉ ဢဝ်တရူၼ်းလႄႈ ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ ႁဵတ်းၼၼ်ယူႇတိၵ်းတိၵ်းၶႃႈၼႄႇ။ တီႈယူႇႁိူၼ်းယေးႁဝ်းၶႃႈၼၼ်ႉ ဢမ်ႇလိူဝ်သင်ယဝ်ႉယူဝ်ႉၶႃႈ ထၢင်ႇတႄႉ လႅဝ်မူတ်းယူဝ်ႉ လၢတ်ႈၼႄၼင်ႇၼႆ။ ဢေႃႈၶႃႈ မိူၼ်ၼၼ်ၵူၺ်းၼင်ႇၵဝ်ႇ တီႈၼႂ်းထုင်ႉၼွင်ပိင်လူင်ၼၼ်ႉၵေႃႈ ၽွင်းၵူၼ်းဝၢၼ်ႈပၢႆႈၽေးဝႆႉယူႇၼၼ်ႉ ၸုမ်းယိပ်းၵွင်ႈၵၢင်ႇလႄႈ သိုၵ်းမၢၼ်ႈၶဝ် ၶဝ်သွၵ်ႈတဝ်ဢဝ်ၶူဝ်းၶွင်ၸွမ်းၼႂ်းႁိူၼ်းၼႂ်းယေး ၵူၼ်းမိူင်းဢဝ်ၵႂႃႇ သမ်ႉပေႃးဢမ်ႇၵိုတ်းလိူဝ်သင် ဢၼ်ဢဝ်လႆႈၵေႃႈဢဝ်ၵႂႃႇ ဢၼ်ဢဝ်ဢမ်ႇလႆႈၵႂႃႇလႆႈၵေႃႈ သမ်ႉယႃႉလူႉၵွႆၼႆ လႆႈႁူႉၸွမ်း ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆယဝ်ႉ။ ဢေႃႈၶႃႈ ၼွၵ်ႈသေၼၼ်ႉၵေႃႈ ဝၼ်းထီႉ 13 သႅပ်ႇထႅမ်ႇပႃႇ 2025 ယၢမ်းၵၢင်ၶမ်ႈၼႆႉ သိုၵ်းမၢၼ်ႈဢဝ်ႁိူဝ်းမိၼ် ဝၢႆႇ 12 မႃးပွႆႇမၢၵ်ႇလူင်သႂ်ႇ TNLA ဢၼ်မူၵ်းဝႆႉၸွမ်းၼႂ်းဝၢၼ်ႈ ၼႂ်းႁိူၼ်းၵူၼ်းမိူင်း တီႈဝၢၼ်ႈၼႃးဢၢႆႈၶႃႈၼၼ်ႉသေ ၺႃးႁိူၼ်းပႃႈတၢၼ်း တီႈဝၢၼ်ႈပၢင်ႁႆးလႄႈ ၶၢႆးတူၼ်ႈႁုင်း ၵေႃႈ သိုၵ်းမၢၼ်ႈယိုဝ်းမၢၵ်ႇလူင်သႂ်ႇႁိူဝ်းမိၼ် ဝၢႆႇ 12 လႄႈ တရူၼ်းမႃးပွႆႇမၢၵ်ႇသႂ်ႇၸွမ်းၼႂ်းဝၢၼ်ႈၼွၵ်ႈဝၢၼ်ႈတင်းၼမ်ၼႆသေ ၵူၺ်းၵႃႈ လွင်ႈလူႉသုမ်းတႄႉ ပႆႇလႆႈႁူႉၼင်ႇၼႆယဝ်ႉ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈ ႁူဝ်ၶေႃႈၶၢဝ်ႇ ပႃႇတီႇသိူဝ်ၽိူၵ်ႇ ဢၼ်တႆးဢွၼ်ႁူဝ် ႁူဝ်ၵူၼ်းတႆးသမ်ႉပႃးၵမ်ႉဢေႇ ဝႃႈၼႆယဝ်ႉ။ ဢေႃႈၶႃႈ ဝၼ်းထီႉ 14 9 လိူၼ် 2025 ပႃႇတီႇသိူဝ်ၽိူၵ်ႇ SNDP ဢၼ်ယၢမ်ႈတၢင်တူဝ်ၶိူဝ်းတႆးမိူင်းတႆးသေ ၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈမႃးၼၼ်ႉ ၼႂ်းပၢင်လိူၵ်ႈတင်ႈ ႁၢင်ပီ 2025 ၼႆႉတႄႉ တေတၢင်တူဝ်မိူင်းႁူမ်ႈတုမ်ပတ်းပိုၼ်ႉသေ ၶဝ်ႈပႃးၶႄႉၶဵင်ႇၵႂႃႇၼႆယဝ်ႉ။ လုင်းၸၢႆးဢၢႆႈပဝ်း ႁူဝ်ပဝ်ႈပႃႇတီႇသိူဝ်ၽိူၵ်ႇ SNDP လၢတ်ႈတီႈၸုမ်းငဝ်းႁၢင်ႈသဵင်တႆးဝႃႈ ၼႂ်းပီ 2025 ၼႆႉ ယူႇတီႈပႃႇတီႇသိူဝ်ၽိူၵ်ႇ တေၶဝ်ႈၶႄႉၶဵင်ႇတူဝ်မိူင်းႁူမ်ႈတုမ် လိူဝ်သေမိူင်းတႆးမိူင်းၶၢင် တီႈတႆးယူႇၼမ်ယဝ်ႉ တေမီးထႅင်ႈ မိူင်းယၢင်းၽိူၵ်ႇ၊ မိူင်းမွၼ်း၊ တိူင်းတၼင်းသရီႇ၊ တိူင်းတႃႈၵုင်ႈ၊ တိူင်းတႃႈလိူဝ်ႇ၊ တိူင်းပႃႇၵိူဝ်၊ တိူင်းဢေႇရႃႇဝတီႇ၊ တိူင်းမႃႉၵူၺ်း၊ ၼေႇပျီႇတေႃႇ ၸဵမ်ၸိူဝ်းၼႆႉ။ ၼႂ်းတိူင်းၸႄႈၵႅင်းၵေႃႈ တေတူၺ်းငဝ်းလၢႆးသေ ၶဝ်ႈၶႄႉၶဵင်ႇၵႂႃႇယၢမ်းလဵဝ် ၽူႈၶဝ်ႈၸုမ်းပႃႇတီႇမီးၵႂႃႇ 500,000 ပၢႆ လႆႈၽုၺ်ႇလုမ်းဝႆႉ 130 တီႈလႄႈ ပူၼ်ႉလိူဝ်သေ ဢၼ်ၵေႃႉမႃးသိၼ်ႇပၢင်လိူၵ်ႈတင်ႈၶဝ် မၵ်းမၼ်ႈဝႆႉၼင်ႇၼႆယဝ်ႉ။ ဢေႃႈၶႃႈ ယူႇတီႈပဵၼ် ပႃႇတီႇဢၼ်ယၢမ်ႈတၢင်တူဝ်ၶိူဝ်းတႆးမိူင်းတႆးယဝ်ႉ ယွၼ်ႉသင်သမ်ႉလႆႈတၢင်တူဝ်မိူင်းႁူမ်ႈတုမ် ပေႃးဝႃႈၼႆၸိုင် မၼ်းၸဝ်ႈလၢတ်ႈဝႃႈ မိူင်းႁူမ်ႈတုမ်ၼႆႉ လႆႈပဵၼ်မႃးယွၼ်ႉ ၽူႈၼမ်းမၢၼ်ႈ လႄႈတင်းၸဝ်ႈၾႃႉတႆး ၵူၼ်းလူင်တႆး ၶဝ်ႈပႃးၵမ်ႈပႃႈၼမ်သေ လူင်းလၢႆးမိုဝ်း လိၵ်ႈႁူမ်ႈမၢႆ ယဝ်ႉၸၢင်ႈပဵၼ်မႃး။ ၵူၼ်းလူင်သႅင် ၵူၼ်းလူင်ၶၢင်ၶဝ်ၵေႃႈ ၶဝ်ႈပႃးလူင်းလၢႆးမိုဝ်းၸွမ်းသေတႃႉ ပႃးၵမ်ႉဢေႇၵူၺ်း။ မိူၼ်ၼင်ႇမိူင်းသျၢမ်း မိူင်းၶၢင် ယင်းပႆႇလႆႈမၵ်းမၼ်ႈ မိူင်းတႆးတိုၼ်းမီးဝႆႉၸဵမ်ၵွၼ်ႇ။ ၵွပ်ႈၼၼ် မိူင်းႁူမ်ႈတုမ်ၼႆႉ တႆးထုၵ်ႇလီဢွၼ်ႁူဝ်ၶိုၼ်းလႄႈ ၸင်ႇၶၢႆႉပဵၼ်ပႃႇတီႇမိူင်းႁူမ်ႈတုမ်။ မိူင်းႁူမ်ႈတုမ်ၼႆႉ ဝၢႆးသေလႆႈလွတ်ႈလႅဝ်းသဝ်းၶေႃတီႈဢင်းၵိတ်ႉယဝ်ႉ မီးၸုမ်းလုၵ်ႉၽိုၼ်ႉ ယိပ်းၵွင်ႈၵၢင်ႇ ၶဝ်ႈထိူၼ်ႇတင်းၼမ်တင်းလၢႆ ပဵၼ်သိုၵ်းၼႂ်းမိူင်း ဢမ်ႇယဝ်ႉဢမ်ႇဝၢႆး။ ၵူၼ်းမိူင်းလႆႈၶၢမ်ႇတၢမ်ႇပၢင်တိုၵ်းမႃး ၸမ်တေလႆႈ 80 ပီပၢႆ။ ၵူၼ်းမိူင်းတူၵ်းၵိၼ်းယၢပ်ႇၽိုတ်ႇၼႃႇယဝ်ႉလႄႈ ၸင်ႇလႆႈလိူၵ်ႈသဵၼ်ႈတၢင်းပႃႇတီႇၵၢၼ်မိူင်းသေ ပူၵ်းပွင်ဝၢၼ်ႈမိူင်းၵႂႃႇၼႆယဝ်ႉ။ ဢေႃႈၶႃႈ မၼ်းၸဝ်ႈယင်းသိုပ်ႇလၢတ်ႈထႅင်ႈဝႃႈ ၸူဝ်ႈၶွင်ႇသီႇသိုၵ်းမၢၼ်ႈ ၽုၺ်ႇသဵၼ်ႈတၢင်းပၼ်ပၢင်လိူၵ်ႈတင်ႈၼႆႉ ႁဝ်းထုၵ်ႇလီၶဝ်ႈပႃး။ ပေႃးဢမ်ႇမီးပၢင်လိူၵ်ႈတင်ႈ တေပဵၼ်ပၵ်းပိူင်တပ်ႉသိုၵ်း ၽွင်းငမ်းမိူၼ်ၵဝ်ႇ။ ပေႃးဢမ်ႇၶဝ်ႈပႃးပၢင်လိူၵ်ႈတင်ႈၵေႃႈ မိူၼ်တၢင်းပၼ်ႁႅင်းႁႂ်ႈတပ်ႉသိုၵ်းၽွင်းငမ်းၵႂႃႇ ပဵၼ်ပၢၼ်ၸဝ်ႈဢႃႇၼႃႇသိုၵ်းၵူၺ်း။ ၵွပ်ႈၼႆ ႁဝ်းထုၵ်ႇၶဝ်ႈပႃးၼႂ်းပၢင်လိူၵ်ႈတင်ႈၼႆယဝ်ႉ။ ဢေႃႈၶႃႈ ၵူၺ်းၵႃႈ ပေႃးတေမႃးတူၺ်းၼႂ်းၸိူဝ်ႉၶိူဝ်းတႆးႁဝ်းၸိုင် လႆႈပၢႆႈၽေးသိုၵ်းၽေးသိူဝ် ၵႂႃႇယူႇတၢင်းဝၢၼ်ႈတၢင်းမိူင်းၼမ်ၼႃႇယဝ်ႉလႄႈ ႁူဝ်ၼပ်ႉၵူၼ်းတႆး ယွမ်းဢေႇလူင်းၵႂႃႇတႄႉတႄႉ။ ၼႂ်းပႃႇတီႇသိူဝ်ၽိူၵ်ႇၼႆႉ ၽူႈၶဝ်ႈၸုမ်းမီး 500,000 ပၢႆၼၼ်ႉ ၵူၼ်းၶိူဝ်းတႆးမီး 10,000 ပၢႆၵူၺ်း။ ၵွပ်ႈၼႆ မီးႁူဝ်ပၢၵ်ႇ 2% ၵူၺ်း။ ၵွပ်ႈၼႆ ၶႂ်ႈပီႈၼွင်ႉတႆးၸိူဝ်းၵႂႃႇမီးတၢင်ႇတီႈၼၼ်ႉ ပေႃးထိုင်ပၢင်လိူၵ်ႈတင်ႈမႃး ၶႂ်ႈယွၼ်းႁႂ်ႈပွၵ်ႈမႃးတွတ်ႈပၼ်ၶိုၼ်း ၶႅပ်းၵၢင်ၸႂ် လုၵ်ႈႁဵၼ်းၸိူဝ်းဢၼ် ပႃႇတီႇသိူဝ်ၽိူၵ်ႇ ယၢမ်ႈၵမ်ႉထႅမ် သူင်ႇႁဵၼ်းလိၵ်ႈလၢႆးၸိူဝ်းၼၼ်ႉၼႆၵေႃႈ ၶႂ်ႈႁႂ်ႈၶဝ်မႃးၼႂ်းပႃႇတီႇ မႃးၸွႆႈပၼ်ပဵၼ်ဢဵၼ်ႁႅင်းပႃႇတီႇတႆးႁဝ်းၼႆယဝ်ႉ။ ဢေႃႈၶႃႈ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈႁူဝ်ၶေႃႈၶၢဝ်ႇ RCSS ဢွၼ်ႁူဝ်ၸတ်းႁဵတ်းပၢင်လူင်းပၢင်သွၼ်လိၵ်ႈတႆးၶၢဝ်းပွတ်း ဝႃႈၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈဝၼ်းထီႉ 13 သႅပ်ႇထႅမ်ႇပႃႇ 2025 ယူႇတီႈႁွင်ႈၵၢၼ်လူင် ပၢႆးပိင်ႇၺႃႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈဢွၼ်ႁူဝ် ၽူႈၵဵဝ်ႇၶွင်ႈသေ ၸတ်းႁဵတ်းပၢင်လူင်းပၢင်သွၼ်လိၵ်ႈတႆးၶၢဝ်းပွတ်း ဢွင်ႈတီႈဝတ်ႉ ၽူဝ်းထိမုင်းၶူၼ်း ၸႄႈဝဵင်းသၼ်ၵမ်ႇပႅင် ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆးလႄႈ မီးၽူႈၶိုၼ်ႈႁွတ်ႈတင်းၼမ်ၼႆယဝ်ႉ။ ဢေႃႈၶႃႈ ထိုင်မႃးၶၢဝ်းယၢမ်း 9 မူင်း 20 မေႃသွၼ်လႄႈလုၵ်ႈႁဵၼ်း ဢွၼ်ၵၼ်ႁွင်ႉၵႂၢမ်းပိုတ်ႇပၢင်ၵႂႃႇသေ ဝၢႆးၼၼ်ႉ ၽူႈမီးပုၼ်ႈၽွၼ်း ၽိတ်ႈမွၵ်ႇဢဝ်ၸဝ်ႈသိုၵ်း ဝီႇၼၢႆး ႁွင်ႈၵၢၼ်လူင်တိတ်းတေႃႇထႆး မွၵ်ႇလၢတ်ႈၶေႃႈၵႂၢမ်းယဝ်ႉသေ ၶူးသိူဝ်ၶမ်း ၽူႈၵုမ်းၸၼ်ႉၸွမ်လွႆတႆးလႅင်း ႁွင်ႈၵၢၼ်လူင်ပၢႆးပိင်ႇၺႃႇ RCSS မွၵ်ႇလၢတ်ႈၶေႃႈၵႂၢမ်းၵႂႃႇ ဝႃႈၼႆယဝ်ႉ။ ဢေႃႈၶႃႈ တႃႇတေပဵၼ်မႃးပၢင်သွၼ်လိၵ်ႈတႆး တႃႇတေသိုပ်ႇသၢႆၸႂ်လိၵ်ႈလၢႆးၾိင်ႈထုင်းႁဝ်းၼၼ်ႉ ပဵၼ်ဢၼ်ယိၼ်းၸူမ်းၵူႈၽၢႆႇၽၢႆႇ ဢၼ်လႆႈသႂ်ႇႁႅင်းၶတ်းၸႂ် ႁဵတ်းသၢင်ႈၸွမ်းၵၼ်မႃး ၼင်ႇႁိုဝ်လိၵ်ႈတႆးလႄႈၾိင်ႈထုင်းႁဝ်း ပေႃးတေသိုပ်ႇလႆႈၵႂႃႇထႅင်ႈတၢင်းၼႃႈၼၼ်ႉ တေမီးလွင်ႈၶဵင်ႇတႃႉသင်ၵေႃႈယဝ်ႉ ႁႂ်ႈပီႈၼွင်ႉႁဝ်းၶဝ်ၸွႆႈထႅမ်ပၼ်လိၵ်ႈလၢႆးၾိင်ႈထုင်းႁဝ်း သွၼ်ပၼ်လုၵ်ႈလၢၼ်ႁဝ်း ထႅင်ႈလွင်ႈၼိုင်ႈၵေႃႈ ပဵၼ်ဢၼ်ယိၼ်းႁူမ်ၸူမ်းတႄႉ တီႈလႆႈႁၼ်လုၵ်ႈဢွၼ်ႇတႆး ၸိူဝ်းယူႇၵိူတ်ႇတီႈမိူင်းထႆးသေ ၶဝ်ႁႃၶိုၼ်ႈလိၵ်ႈလၢႆးၾိင်ႈထုင်းတႆးႁဝ်း ၶိုၼ်ႈၼႆယူႇယဝ်ႉ ၶိုၼ်ႈၼႆယူႇယဝ်ႉ။ ဢေႃႈၶႃႈ ဝၢႆးသေၽူႈယႂ်ႇၵူၼ်းလူင်ထႅင်ႈလၢႆလၢႆၸဝ်ႈ မွၵ်ႇလၢတ်ႈၶေႃႈၵႂၢမ်းပၼ်ႁႅင်းၸႂ်လုၵ်ႈႁဵၼ်းၵႂႃႇယဝ်ႉၼၼ်ႉ ၽူႈမီးပုၼ်ႈၽွၼ်း သိုပ်ႇဢွၼ်ႁူဝ်ႁဵတ်းသၢင်ႈ တွၼ်ႈယိုၼ်ႈပၼ်ဝႂ်လူင်းပၢင်သွၼ်လိၵ်ႈတႆး တီႈၶူးသွၼ်လႄႈလုၵ်ႈႁဵၼ်း ဢိၵ်ႇပႃး ၽူႈၵဵဝ်ႇၶွင်ႈထႅင်ႈလၢႆလၢႆၸုမ်း ၸိူဝ်းၸွႆႈထႅမ်ၼႂ်းပၢင်သွၼ်လိၵ်ႈတႆးၵႂႃႇယူႇယဝ်ႉ။ ဢေႃႈၶႃႈ ပၢင်သွၼ်လိၵ်ႈတႆးၶၢဝ်းပွတ်းၼႆႉ လႆႈပိုတ်ႇၽုၺ်ႇမႃး မိူဝ်ႈဝၼ်းထီႉ 29 လိူၼ်မေႇ 2025 ထိုင် ဝၼ်းထီႉ 29 လိူၼ်ၸုၼ်ႇ 2025 မီးလုၵ်ႈႁဵၼ်းၸိူဝ်းၶိုၼ်ႈႁွတ်ႈ ႁပ်ႉဝႂ်လူင်းပၢင်သွၼ် မွၵ်ႈ 20 ၵေႃႉၼႆယူႇယဝ်ႉ။ ဢေႃႈၶႃႈ မိူဝ်ႈဝၼ်းထီႉ 7 သႅပ်ႇထႅမ်ႇပႃႇ 2025 ၼၼ်ႉၵေႃႈ ႁွင်ႈၵၢၼ်လူင်ပၢႆးပိင်ႇၺႃႇ RCSS ဢွၼ်ႁူဝ် ၽူႈၵဵဝ်ႇၶွင်ႈသေ ၸတ်းႁဵတ်းပၢင်လူင်းပၢင်သွၼ်လိၵ်ႈတႆး ၶၢဝ်းပွတ်း ဢွင်ႈတီႈဝတ်ႉဝေႇလုဝုၼ်ႇ ပႃႇၽႆႇ ဢိူင်ႇမိူင်းၵႅဝ်ႈ ၸႄႈဝဵင်းမႄႈရိမ်း ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး မိူၼ်ၵၼ်ၼႆယဝ်ႉ။ ဢေႃႈၶႃႈ ပၢင်တိုၵ်းတီႈဝဵင်းၵျွၵ်ႉမႄး ပၢင်တိုၵ်းသိုၵ်းမၢၼ်ႈ တင်းသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ်ၼၼ်ႉ သိုၵ်းမၢၼ်ႈသွၵ်ႈတဝ်ဢဝ်လၢႆၶူဝ်းၶွင်ၵူၼ်းမိူင်း ၼႂ်းဢိူင်ႇၼွင်ပိင်ႇ ၸႄႈဝဵင်းၵျွၵ်ႉမႄး ဝႃႈၼႆယဝ်ႉ။ ဢေႃႈၶႃႈ တင်ႈတႄႇႁူဝ်လိူၼ်သႅပ်ႇထႅမ်ႇပႃႇ 2025 မႃးၼႆႉ ၸုမ်းသိုၵ်းမၢၼ်ႈ လုပ်ႈတိုၵ်းသိုၵ်း TNLA ဢွၵ်ႇၼႂ်းဢိူင်ႇၼွင်ပိင်ႇ ၸႄႈဝဵင်းၵျွၵ်ႉမႄးလႄႈ ယၢမ်းလဵဝ် သိုၵ်းမၢၼ်ႈၶဝ်ၵုမ်းၵမ်လႆႈၶိုၼ်းသေ မီးလွင်ႈလၵ်ႉဢဝ်လၢႆၶူဝ်းၶွင်ၵူၼ်းမိူင်း တေႃႉတၢင်ႇၵႂႃႇတၢင်းဝဵင်းၼွင်ၶဵဝ်ၼႆယဝ်ႉ။ ဢေႃႈၶႃႈ ၵူၼ်းပိုၼ်ႉတီႈလၢတ်ႈၼႄသိုဝ်ႇၶၢဝ်ႇတႆးလွတ်ႈလႅဝ်းဝႃႈ ၸုမ်းသိုၵ်းမၢၼ်ႈၶဝ်သွၵ်ႈတဝ်ဢဝ်လၢႆၶူဝ်းႁိူၼ်းၶူဝ်းယေးၵူၼ်းမိူင်း တီႈၼွင်ပိင်ႇ ႁၢဝ်ႈႁႅင်းဝႆႉဢေႃႈ။ ဢၼ်ၶဝ်ဢဝ်လၢႆၵႂႃႇၼၼ်ႉ ပဵၼ်ၶူဝ်းၶွင်ဢၼ်မီးၵႃႈၶၼ် ၸဵမ်ၽႃႈၵွပ်ႇ ၵူႇၼွၼ်း ၵႃႈၶၼ်ယႂ်ႇ ပီႇတူႇ ပႃးၸဵမ်လူတ်ႉၵႃးၸိူဝ်းၼႆႉဢေႃႈ။ လိူဝ်ၼၼ်ႉၵေႃႈ ၶဝ်ႈသၢၼ်လႄႈ သတ်းလဵင်ႉ မိူၼ်ၼင်ႇ မူ ၵႆႇ ၸိူဝ်းၼႆႉၵေႃႈ ဢဝ်ဢေႃႈ လၢတ်ႈၼႄၼင်ႇၼႆ။ ႁိူၼ်းဢၼ်ၺႃးသိုၵ်းမၢၼ်ႈဢဝ်လၢႆၼၼ်ႉ ပဵၼ်ႁိူၼ်းၵူၼ်းမိူင်း ၸိူဝ်းပၢႆႈၽေးသိုၵ်း ၵႂႃႇယူႇဝႆႉတၢင်ႇတီႈ ႁိူၼ်းမၢင်လင် ပိၵ်ႉၽၵ်းတူ ၶတ်းသေႃးဝႆႉၵေႃႈ လႆႈထုၵ်ႇ တၢင်းတွႆႇယႃႉၵွႆသေ သွၵ်ႈတဝ်ဢဝ်လၢႆၼႆယဝ်ႉ။ တေႃႉတၢင်ႇလူင်းၵႂႃႇတၢင်းဝဵင်းၼွင်ၶဵဝ်ၼႆယဝ်ႉ။ ဢေႃႈၶႃႈ ယိၼ်းၸူမ်းၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်း ႁဝ်းၶဝ်တင်းမူတ်းတင်းသဵင်ႈယူႇၶႃႈဢေႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။